ၵမ်းလူဝ်ႇဢႃႈ။ ဢူဝ်း သူၼႆႉ ႁိူၺ်း ဢလူဝ်း။ ဢလူဝ်း ယႃႇဝၼ်းဢႃႈ။ မိူဝ်ႈသူၶိုၼ်ႈႁဝ်းၼႅတ်ႈသူ။ မၢၵ်ႇႁိၼ်ၵေႃႈလႆႈၼၼ်ႉၼႃႇ။ မၼ်းမီးတီႈမူၼ်ႈ။ ပိင်းၵၼ်ၼႆ။ ၸႃႉ လႆႈၶိုၼ်ႈၵၼ်ၼႆ။ ဢူဝ်း တေႃႈ။